မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 25 8 လိူၼ် 2018 ဝၼ်းသဝ်ၼႆႉၶႃႈ။ ႁူပ်ႉထူပ်းၶၢဝ်ႇ သၢၵ်ႈၶူးမိူင်းလီ ယူႇမိူင်းၵဵင်းမႆႇၶႃႈ။ ၶၢဝ်းယၢမ်း 9 မူင်း မိူင်းထႆးၶႃႈ။ မႂ်ႇသုင်ၶႃႈ ၼွင်ႉဢူး လူင်းၵႅဝ်ႈၼႃႇ။ မႂ်ႇသုင်ၶႃႈ ၸၢႆးသၢမ်ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ လၢဝ်လၢဝ်ၼႃႇ။ မႂ်ႇသုင်ၶႃႈ မိူင်းသႅင်ၼႃႇ။ မႂ်ႇသုင်ၶႃႈ ၸၢႆးသၢမ် မႂ်ႇသုင်ၶႃႈ ၸၢႆးၸၢႆး မႂ်ႇသုင်ၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တူၺ်းမၢႆၸၢၵ်ႈလၢတ်ႈ တူၺ်းမၢႆၽူင်း ပၼ်ပေႃႈမႄႈပီႈၼွင်ႉၶဝ် ႁႂ်ႈၵူႈၵေႃႉၵူႈၵူၼ်း လႆႈၸႂ်ႉမၢႆၽူင်းဢၼ်လီ လႆႈၸႂ်ႉမၢႆၸၢၵ်ႈလၢတ်ႈဢၼ်လီၶႃႈ။ ပေႃးႁဵတ်းၵၢၼ်ႁဵတ်းငၢၼ်း ႁႂ်ႈမီးတူဝ်ၶိင်းၵႅၼ်ႇၶႅင်ၼႆႉ လူဝ်ႇလႆႈမီး 3553 ၼႆၶႃႈဢေႃႈ။ ပေႃးဝႃႈ ၵူႈၵေႃႉၵူႈၵေႃႉ လူဝ်ႇမီးႁႅင်းတူဝ်ႁႅင်းၸႂ် တႃႇတေမီးတၢင်းႁႅင်းတူဝ်ႁႅင်းၸႂ်ၵႅၼ်ႇၶႅင် ၸိုၼ်ႈၽိုတ်ႉ ၸၢတ်ႈပၢၼ်ၸဝ်ႈၵဝ်ႇ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၼႃႇ။ ၵႂၢမ်းမိူဝ်ႈလဵဝ်ၼႆႉ ပိူၼ်ႈဝႃႈ ၶတ်းၸႂ်ၵျူဝ်းၸႃး ၼၼ်ႉၼႃႇၼေႃႈ၊ ၶတ်းၸႂ်ၵျူဝ်းၸႃး။ တႄႇဝႃႈ ၵႂၢမ်းၵူႈပွၵ်ႈၼႆႉ ပိူၼ်ႈဝႃႈ ၸိုၼ်ႈၽိုတ်ႉ ၸိုၼ်ႈၽိုတ်ႉႁဵတ်းလႄႈၼႃႇ၊ ဢွင်ႈဝႃႈ ၶတ်းၸႂ်လုၵ်ႉႁဵတ်းလႄႈ ၶတ်းၸႂ်ၵျူဝ်းၸႃးၼႆႉ ပိူၼ်ႈႁွင်ႉ ၸိုၼ်ႈၽိုတ်ႉ။ ၸိုၼ်ႈၽိုတ်ႉၶိုၼ်ႈမႃး ႁဵတ်းတႃႇတူဝ်ၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင်လႄႈ ႁႂ်ႈမၢၵ်ႈမီးလႄႈ ႁႃၼမ်ႉၵတ်ႉတၢင်းၶႅၼ်ႇမႃးထႅမ်လႄႈ ႁႃပိင်ႇၺႃႇမႃးထႅမ်လႄႈ ၼင်ႇႁိုဝ်တူဝ်ၸဝ်ႈၵဝ်ႇ တေၵျႃႉ တေတူဝ်းတွၼ်းၼႃႇ တေတွၼ်းတူဝ်းလိူဝ်ပိူၼ်ႈ။ လီယဝ်ႉႁႂ်ႈလီထႅင်ႈ၊ ၶႅမ်ႉယဝ်ႉႁႂ်ႈၶႅမ်ႉထႅင်ႈ၊ မီးယဝ်ႉႁႂ်ႈမီးထႅင်ႈ၊ လီယဝ်ႉႁႂ်ႈလီထႅင်ႈ။ လူဝ်ႇလႆႈႁႃတိၵ်းတိၵ်းဢႃႉ၊ လူဝ်ႇလႆႈႁႃၵူႈပၢႆးပၢႆး ပၢႆးပိင်ႇၺႃႇ တႃႇတေမီးတၢင်းႁူႉၼမ် ပိူၼ်ႈဝႃႈ တၢင်းႁူႉယႂ်ႇ တၢင်းႁၼ်ၵႂၢင်ႈ လူဝ်ႇလႆႈမီးပိင်ႇၺႃႇ။ ပိင်ႇၺႃႇၼႆႉ ဢမ်ႇၸႂ်ႈဝႃႈ လူဝ်ႇယူႇႁူင်းႁဵၼ်းၼႃႇ၊ မၼ်းဢမ်ႇၸႂ်ႈဝႃႈ လူဝ်ႇယူႇႁူင်းႁဵၼ်း၊ ယူႇတီႈလႂ်ၵေႃႈ ႁႃလႆႈ၊ လူဝ်ႇၵႆႉတူၺ်းလိၵ်ႈ လူဝ်ႇၵႆႉဢၢၼ်ႇပပ်ႉလိၵ်ႈ ၵႆႉဢၢၼ်ႇပပ်ႉလိၵ်ႈ ၵႆႉတူၺ်းပပ်ႉလိၵ်ႈ၊ ပပ်ႉလိၵ်ႈဢၼ်လႂ်ဢွၵ်ႇမႃး သိုဝ်ႉဢၢၼ်ႇ သိုဝ်ႉတူၺ်း ပေႃးတူၺ်းၼမ်ၼမ်ၵေႃႈတွင်း၊ ပေႃးတူၺ်းၵူႈဝၼ်း ၵူႈဝၼ်းၵေႃႈတွင်း၊ တူၺ်းၼမ်ၼမ် ဢၢၼ်ႇၼမ်ၼမ်ၼႃႇ လိၵ်ႈလၢႆးၼႆႉ။ ပေႃးႁဝ်းဢမ်ႇတူၺ်းလိၵ်ႈ ႁဝ်းဢမ်ႇတူၺ်းလၢႆး မၼ်းၵေႃႈဢမ်ႇၵႂၢင်ႈၼႃႇ၊ မၼ်းၵေႃႈဢမ်ႇၵႂၢင်ႈ။ ဢၼ်တၢင်းႁူႉၵႂၢင်ႈ တၢင်းႁူႉယႂ်ႇ တၢင်းႁၼ်ၵႂၢင်ႈၼႆႉ မၼ်းမီးၼႂ်းလိၵ်ႈလၢႆး။ ၵူၺ်းၵႃႈ လိၵ်ႈလၢႆးၼၼ်ႉ လူဝ်ႇလႆႈဢၢၼ်ႇႁႂ်ႈမႅၼ်ႈၸွမ်းတၢင်းလူဝ်ႇႁဝ်း။ ပေႃးႁဝ်းၶႂ်ႈပဵၼ်ၵူၼ်းမီး ႁဝ်းၵေႃႈလူဝ်ႇဢၢၼ်ႇ သႃႇဢုၵ်ႉပပ်ႉ ဢၼ်ပဵၼ်ပၢႆးမၢၵ်ႈမီး ၽၢႆႇႁႃၵိၼ်လဵင်ႉတွင်ႉ ၽၢႆႇမေႃၵႃႉမေႃၶၢႆ ၽၢႆႇမေႃၽုၵ်ႇသွမ်ႈ ၽၢႆႇမေႃႁဵတ်းဢွၵ်ႇမႃး ၽွင်သၵ်ႉၶူဝ်း ၵွၼ်ႈပူၵ်ႇ သပျႃႇၵွၼ်ႈ သပျႃႇၽွင် ယႃႈသီၶဵဝ်ႈ ဢၼ်ႁဵတ်းဢွၵ်ႇမႃးလႆႈ ပိူၼ်ႈၸႂ်ႉၵူႈဝၼ်း၊ မေႃႁဵတ်းဢွၵ်ႇမႃး ပီႇယႃႇ ႁဵတ်းဢွၵ်ႇမႃးလဝ်ႈ ႁဵတ်းဢွၵ်ႇမႃး ယႃႈ ဢၼ်ၵိၼ်ၵူႈဝၼ်း ဢၼ်ပႅတ်ႈၵူႈဝၼ်း ဢၼ်ၸႂ်ႉၵူႈဝၼ်း။ ပေႃးမေႃႁဵတ်းၸိူင်ႉၼၼ်ၼႆႉ ပဵၼ်သထေးၼႃႇ။ ပေႃးၵထိင်း ပေႃးမိူင်းထႆးၼႆႉ ပိူၼ်ႈႁွင်ႉဝႃႈ ၵထိင်းလႅင်း ႁဵတ်းၵထိင်းလႅင်း ႁဵတ်းပီႇယႃႇ ႁဵတ်းၼူမ်းၼႃႇ။ ၵူၼ်းတီႈမိူင်းထႆးၼႆႉ ပီႈၼွင်ႉထႆးၵေႃႉမၼ်းမေႃႁဵတ်းၼူမ်း ၼူမ်းမၼ်းၼႆႉ ပဵၼ်ၼူမ်းသူမ်ႈၼႃႇ ပဵၼ်ၼူမ်းတီႈမွင်သူမ်ႈ ဢဝ်တွင်ႈၵႆၶၢႆ။ ၵူၺ်းၼႃႇ ၼူမ်းသူမ်ႈဢၼ်မၼ်းႁဵတ်းၶၢႆၼႆႉ ပၢႆးယူႇလီၶဝ်ဝႃႈ လွတ်ႈၽေးလီၼႆဝႃႈ ဢမ်ႇမီးၽေးသင် ပေႃးၵိၼ်ယဝ်ႉ တွင်ႉၽၢႆႇယႂ်ႇ ၽၢႆႇလူင်ၼၼ်ႉၼႃႇ ၽၢႆႇယႂ်ႇၽၢႆႇလူင်ၼၼ်ႉၵႂႃႇငၢႆႈ။ ၵူၼ်းၵေႃႈၵိၼ်ပၼ်ၵူႈဝၼ်းၵူႈဝၼ်း။ သမ်ႉ မိူဝ်ႈလဵဝ်ၼႆႉ ၵူၼ်းဢၼ်ပဵၼ်ၵေႃႉမေႃႁဵတ်းၼူမ်းၼၼ်ႉ သမ်ႉပေႃးပဵၼ်သထေးလူင်ဢႃႈ ပဵၼ်သထေးလူင်ၼႃႇ။ သထေးလူင်ဢၼ်ဝႃႈၼၼ်ႉ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းဢွၵ်ႇမႃးၼႂ်းလိၵ်ႈပိုၼ်ၶၢဝ်ႇ သဵၼ်ႈမၢႆၵူၼ်းမီးၼႂ်းမိူင်းထႆး ဢၼ်ဝႃႈၼၼ်ႉ ငိုၼ်းမၼ်းၼႆႉ မီးပဵၼ်လၢႆႁဵင်လၢၼ်ႉၼႃႇ လၢႆႁဵင်လၢၼ်ႉ။ ၵွပ်ႈပိူဝ်ႈမေႃႁဵတ်း ထႅင်ႈမဵဝ်းသမ်ႉ ၵူၼ်းၵိၼ်ၼမ်ႉၵထိင်းလႅင်း ဢၼ်ၼၼ်ႉၵေႃႈ ၸဝ်ႈၶွင်မၼ်း သမ်ႉပေႃးမီးငိုၼ်းပဵၼ်ႁဵင်လၢၼ်ႉ။ ၵူၼ်းဢၼ်မေႃႁဵတ်းပီႇယႃႇ ဢၼ်ၼၼ်ႉၵေႃႈ ၵူၼ်းၸဝ်ႈၶွင်မၼ်း သမ်ႉပေႃးမီးပဵၼ်ငိုၼ်းပဵၼ်လၢႆႁဵင်လၢၼ်ႉ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းတေဢၢၼ်ႇလိၵ်ႈၼႆၵေႃႈ ႁဝ်းလူဝ်ႇဢၢၼ်ႇ ဢၼ်ပဵၼ်လိၵ်ႈၽၢႆႇပၢႆးမၢၵ်ႈမီး တႃႇတေမီးငိုၼ်း တႃႇတေပဵၼ်ၵူၼ်းမီးၼၼ်ႉ ႁဝ်းလူဝ်ႇဢၢၼ်ႇလိၵ်ႈၸိူင်ႉၼၼ်။ ၵႃႈပဵၼ်ပပ်ႉလိၵ်ႈ ၵႃႈဢဝ်မႃးဢၢၼ်ႇၼႆၵေႃႈ မၼ်းၵေႃႈမီးၵူႈပၢႆးပၢႆးၼႃႇ မီးပဵၼ်သႅၼ်ပၢႆးဢႃႈ ပိူၼ်ႈႁွင်ႉသႅၼ်ပၢႆး။ ၵမ်ႈၽွင်ႈပဵၼ်ပၢႆးပိင်ႇၺႃႇ တႃႇတေမေႃလၢတ်ႈမေႃၸႃ ၵမ်ႈၽွင်ႈပဵၼ်ပၢႆးပိင်ႇၺႃႇ တႃႇယူႇလီၵိၼ်ဝၢၼ် ၵမ်ႈၽွင်ႈပဵၼ်ပၢႆးပိင်ႇၺႃႇ တႃႇၵၢၼ်သူၼ်းတုမ် ၵမ်ႈၽွင်ႈသမ်ႉပဵၼ် ၽၢႆႇပၢႆးပိင်ႇၺႃႇ မေႃသမ်ႉယႃႈသမ်ႉယႃ ၵမ်ႈၽွင်ႈပဵၼ်ၽၢႆႇယႃႈထိူၼ်ႇယႃႈၶိူဝ်းၼႃႇ ၵမ်ႈၽွင်ႈသမ်ႉပဵၼ်ၽၢႆႇသင်ႇသွၼ်ၵူၼ်း ႁႂ်ႈမီးဢၵျၢင်ႉလီ ဢၵျၢင်ႉလီ တၢင်းယၢမ်ႈလီ မိူၼ်ၼင်ႇပပ်ႉထမ်ႇမတြႃးၸိူဝ်းၼၼ်ႉ။ ၵူၺ်းၵႃႈ ႁဝ်းၶႃႈလိူၵ်ႈႁႂ်ႈမႅၼ်ႈၸွမ်းတၢင်းလူဝ်ႇႁဝ်း။ ပေႃးႁဝ်းၶႂ်ႈမီးငိုၼ်း ႁဝ်းၵေႃႈလူဝ်ႇႁႃလွင်ႈလၢႆးတႃႇတေမီးငိုၼ်း။ ပပ်ႉလိၵ်ႈၼၼ်ႉ ပိူၼ်ႈႁဵတ်းဢွၵ်ႇမႃး မိူဝ်ႈလဵဝ်ၼႆႉ ပဵၼ်လိၵ်ႈဢင်းၵိတ်ႉၵေႃႈမီး ပဵၼ်လိၵ်ႈထႆးၵေႃႈမီး။ ၸိုဝ်ႈဝႃႈ ရူဝ်ႇပိူတ်ႉ ရူဝ်ႇပိူတ်ႉၼႆႉ သွၼ်ၵူၼ်းႁဝ်းပဵၼ်သထေးၼႃႇ၊ သွၼ်ၵူၼ်းႁဝ်းပဵၼ်သထေး။ ၵူၼ်းၵေႃႉၼႆႉၼႆႉ ပဵၼ်ၵူၼ်းၶိူဝ်းၵျႃႇပၢၼ်ႇ၊ ၵူၺ်းၵႃႈ ၶိူဝ်းၵူၼ်းၵျႃႇပၢၼ်ႇ ၵူၼ်းၵျႃႇပၢၼ်ႇသမ်ႉ ၵႂႃႇယူႇတီႈမိူင်းဢမေႇရိၵၢၼ်ႇ၊ ၵႂႃႇၶိုၼ်ႈႁူင်းႁဵၼ်းတီႈမိူင်းဢမေႇရိၵၢၼ်ႇ။ မိူဝ်ႈလဵဝ်ၼႆႉ ပပ်ႉလိၵ်ႈမၼ်းၼႆႉ ၶၢႆလီ ၼႂ်းၼိုင်ႈဝူင်ႈၼႆႉၼႃႇ ၼႂ်းၼိုင်ႈဝူင်ႈၼႆႉ ၶၢႆလႆႈပပ်ႉပွင်းမၼ်း 20 လၢၼ်ႉၼႃႇ၊ 20 လၢၼ်ႉပပ်ႉ။ မၼ်းတႅမ်ႈပဵၼ်ၽႃႇသႃႇဢင်းၵိတ်ႉ ႁဵတ်းလႄႈၶၢႆ ၵူၼ်းၼႆႉၵေႃႈသိုဝ်ႉၼႃႇ ၼႂ်းၼိုင်ႈဝူင်ႈၵူၺ်း မၼ်းၶၢႆလႆႈပဵၼ် 20 လၢၼ်ႉပပ်ႉ ပပ်ႉပွင်းၼႆႉ။ ၵူၺ်းၵႃႈ ပေႃးပဵၼ်ၵူၼ်းတီႈဢၢၼ်ႇဢင်းၵိတ်ႉ ၶဝ်ႈၸႂ်ပွင်ႇၸႂ်တႄႉ လီသိုဝ်ႉဢၢၼ်ႇၼႃႇ။ မိူဝ်ႈလဵဝ်တႄႉ ပေႃးပဵၼ်ၵူၼ်းမေႃလိၵ်ႈထႆး ၵူၼ်းႁူႉၵႂၢမ်းထႆး ၵူၼ်းပွင်ႇၸႂ်ၼႂ်းဝေႃးႁႃႇရထႆး မိူဝ်ႈလဵဝ်တႄႉ ပီႈၼွင်ႉထႆး ဢဝ်မႃးပိၼ်ႇပဵၼ်လိၵ်ႈထႆး မီးပပ်ႉၼိုင်ႈ ပပ်ႉသွင်ဢႃႈ။ ပပ်ႉထီႉၼိုင်ႈၼႆႉ ပေႃႈသွၼ်လုၵ်ႈမၢၵ်ႈမီး ၼႆဝႃႈ ၵႂၢမ်းတႆးႁဝ်း ပေႃႈသွၼ်လုၵ်ႈမၢၵ်ႈမီး ၼႃႇ။ ပပ်ႉထီႉသွင်သမ်ႉ ပေႃႈသွၼ်လုၵ်ႈ လူင်းတိုၼ်း ၼႃႇ လူင်းတိုၼ်းလၢင်း လီဢၢၼ်ႇလီတူၺ်းတင်းသွင်ပပ်ႉ။ ဢၼ်ၼႆႉ ပုၼ်ႈတႃႇၵူၼ်းၶႂ်ႈပဵၼ်ၵူၼ်းမီး ၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး။ ၵူၼ်းမီးၼႆႉ ၶဝ်မီးၸီးၵၢၼ်းပၵ်းပိူင်ႁင်းၶဝ်၊ ၶဝ်ဝူၼ်ႉၼၼ်ႉဝူၼ်ႉမဵဝ်းၼိုင်ႈ၊ ၶဝ်ဢမ်ႇဝူၼ်ႉမိူၼ်ၵူၼ်းႁဵတ်းသူၼ် ၵူၼ်းႁဵတ်းၼႃး ၵူၼ်းႁဵတ်းၵေႃႇသၢင်ႈ။ ၵူၼ်းႁဵတ်းၵေႃႇသၢင်ႈ ၵူၼ်းႁဵတ်းၼႃး ၵူၼ်းႁဵတ်းသူၼ်ၼႆႉ ၶဝ်ဝူၼ်ႉမဵဝ်းၼိုင်ႈ၊ ၵူၼ်းမီးၼႆႉ ၶဝ်သမ်ႉဝူၼ်ႉမဵဝ်းၼိုင်ႈၼႃႇ။ တၢင်းဝူၼ်ႉၵူၼ်း တၢင်းယၢမ်ႈၵူၼ်း မၼ်းဢမ်ႇမိူၼ်ၵၼ်။ ပေႃးဝႃႈၶႂ်ႈႁူႉဝႃႈ ၵူၼ်းမီးၼႆႉ ၶဝ်ဝူၼ်ႉၸိူင်ႉႁိုဝ်၊ ဢၵျၢင်ႉၶဝ် တၢင်းယၢမ်ႈၶဝ်ပဵၼ်ၸိူင်ႉႁိုဝ်၊ တၢင်းႁဵတ်းၶဝ် ၵျိူၵ်ႈႁဵတ်းၸိူင်ႉႁိုဝ် ႁဵတ်းၸိူင်ႉႁိုဝ်ၼမ်ႁႂ်ႈပိူၼ်ႈၼႆ လူဝ်ႇသိုဝ်ႉပပ်ႉဢၢၼ်ႇတူၺ်း တေလႆႈႁူႉဝႃႈ ၵူၼ်းမီးၶဝ် ၸႂ်ၶဝ်ပဵၼ်ၸိူင်ႉႁိုဝ်ၼႃႇ။ ဢၼ်ၼၼ်ႉလီဢၢၼ်ႇ ပပ်ႉလိၵ်ႈလီဢၢၼ်ႇ တႃႇတေပဵၼ်ၵူၼ်းမၢၵ်ႈၵူၼ်းမီးၼေႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ယူႇမိူင်းလႂ်ၵေႃႈလႆႈ ပေႃးဝႃႈ ၵႆႉတူၺ်းပပ်ႉလိၵ်ႈ ၵႆႉဢၢၼ်ႇပပ်ႉလိၵ်ႈၵေႃႈ မၼ်းတိုၼ်းမီးယူႇ တၢင်းႁူႉၼႆႉ။ ၵူၺ်းၵႃႈ ႁဝ်းဢၢၼ်ႇႁႂ်ႈမႅၼ်ႈၸွမ်းတၢင်းလူဝ်ႇႁဝ်းၼၼ်ႉၶႃႈၼႃႇ။ ႁဝ်းသမ်ႉၶႂ်ႈပဵၼ်ၵူၼ်းမီး ႁဝ်းသမ်ႉၵႂႃႇသိုဝ်ႉဢၢၼ်ႇပပ်ႉလိၵ်ႈ ဢၼ်ပဵၼ်တၢင်ႇမဵဝ်း ပေႃးၼႆလႄႈ မၼ်းမႃးမႅၼ်ႈၸွမ်းတၢင်းလူဝ်ႇႁဝ်းၼႃႇ။ တၢင်းလူဝ်ႇႁဝ်းလႄႈ တၢင်းဢၼ်ႁဝ်းဢၢၼ်ႇၼၼ်ႉ ႁႂ်ႈမႅၼ်ႈၵၼ်၊ ႁႂ်ႈမႅၼ်ႈတၢင်းဝႃႇသၼႃႇႁဝ်း၊ ႁႂ်ႈမႅၼ်ႈတၢင်းလူဝ်ႇႁဝ်း ၼၼ်ႉၼႃႇ တေမီးၽွၼ်းလီၼမ်ၼႃႇ။ ပေႃးပဵၼ်ၵူၼ်းႁဵတ်းၵၢၼ်မိူင်း ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈ ၶဝ်ၸဝ်ႈၸိူဝ်းၼၼ်ႉလႄႈ လူဝ်ႇသိုဝ်ႉဢၢၼ်ႇ သိုၵ်းပိုၼ်းမိူင်း သိုၵ်းပိုၼ်းၵူၼ်းႁဵတ်းၵၢၼ်မိူင်း သိုၵ်းပိုၼ်းၽူႈဢွၼ်ႁူဝ်ၵတ်ႉၶႅၼ်ႇ သိုၵ်းပိုၼ်း ၵူၼ်းဢၼ်ၵတ်ႉၶႅၼ်ႇႁေလႄႈ ႁဵတ်းဢွင်ႇပေႉမႃး ႁဵတ်းႁိုဝ်လႄႈဢွင်ႇပေႉ လၢတ်ႈႁဵတ်းႁိုဝ်လၢတ်ႈ ယူႇႁဵတ်းႁိုဝ်ယူႇ တၢင်းယၢမ်ႈမီးၸိူင်ႉႁိုဝ်ၼႃႇ ၼမ်ၼႃႇ။ ပေႃးဝႃႈ ပုၼ်ႈတႃႇၵူၼ်းႁဵတ်းၵၢၼ် ၸိူဝ်ႉၸၢတ်ႈဝၢၼ်ႈမိူင်းၶဝ် လူဝ်ႇလႆႈဢၢၼ်ႇ ၼၼ်ႉတႄႉ မီးၼမ်ၼႃႇ ၼႃႇ။ ၵူၺ်းၵႃႈ ပေႃးပဵၼ်ၵူၼ်းဝၢၼ်ႈၵူၼ်းမိူင်း ၶႂ်ႈပဵၼ်ၵူၼ်းမီးၼႆတႄႉ ပပ်ႉဢၼ်ၶဝ်ၼႆႉ ၸီႉၼႄၼၼ်ႉ မီးသွင်ပပ်ႉ ၶႅမ်ႉၵႄႈ။ ပိူၼ်ႈသွၼ်ၵူၼ်းၼႃႇ မိူင်းၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈသွၼ်ၵူၼ်းၼႆႉ ပိူၼ်ႈဝႃႈ ဢၼ်ဢမ်ႇပဵၼ်လႆႈၼႆႉ ဢမ်ႇမီး၊ ပဵၼ်လႆႈၵူႈမဵဝ်းဢႃႈ။ ဢၼ်ဢမ်ႇႁဵတ်းလႆႈၼႆႉ ဢမ်ႇမီး၊ တိုၼ်းႁဵတ်းလႆႈၵူႈမဵဝ်း။ ၶေႃႈၵႂၢမ်းဢၼ်ဝႃႈ မၼ်းဢမ်ႇပဵၼ်လႆႈၼႆၼၼ်ႉ ယႃႇပေလၢတ်ႈလႃးလႃး။ ပေႃးၽႂ်လၢတ်ႈၶေႃႈၵႂၢမ်းၶေႃႈၼႆႉၼႃႇ ပွင်ႇဝႃႈပဵၼ်ၵူၼ်းဢွၼ်ႇဢႄ ပဵၼ်ၵူၼ်းယွမ်းၵၢၼ်ႉ ပဵၼ်ၵူၼ်းၶီႈမႄႈ ပဵၼ်ၵူၼ်းငၢမ်ႉ တေဢမ်ႇလႆႈလၢတ်ႈလႃးလႃး။ ၵႂၢမ်းၼႆႉ တေလႆႈလၢတ်ႈယႂ်ႇယႂ်ႇ တေလႆႈလၢတ်ႈၵျႃႉၵျႃႉ။ ပေႃးလၢတ်ႈၵျႃႉလၢတ်ႈယႂ်ႇ တူဝ်ၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင် တၢင်းႁဵတ်းၵႅၼ်ႇၶႅင် မၼ်းတိုၼ်းဢွင်ႇၵူႈမဵဝ်း မၼ်းတိုၼ်းဢွင်ႇပေႉၵူႈမဵဝ်း မၼ်းတိုၼ်းထိုင်တီႈယွတ်ႈ ႁွတ်ႈတီႈမၢႆၵူႈမဵဝ်း။ ၽႂ်ႁဵတ်းၵၢၼ်သင်ၵေႃႈ လူဝ်ႇလႆႈမီး တူဝ်ၼိမ် ၸႂ်ၼိမ် သမႃႇထိ မၼ်ႈၵိုမ်း မီးသတိပၺ်ႇၺႃႇ မီးသတိဝီႇရိယ ယူႇၶႅမ်ႉၶႅမ်ႉ ႁဵတ်းၶႅမ်ႉၶႅမ်ႉ လၢတ်ႈၶႅမ်ႉၶႅမ်ႉ ဝူၼ်ႉၶႅမ်ႉၶႅမ်ႉ ႁႃတၢင်းႁူႉၶႅမ်ႉၶႅမ်ႉ ပူၵ်းပွင်ၶႅမ်ႉၶႅမ်ႉ တိုၼ်းဢွင်ႇ ဢမ်ႇႁၢင်ႉ ဢမ်ႇဝႃႈၵၢၼ်သင်ၵေႃႈယဝ်ႉ ၼႃႇ။ ၸိူဝ်းဢၼ်သူၸဝ်ႈႁဝ်းၶႃႈ လၢတ်ႈတေႃႇၵၼ်ၼႆႉၼႆၵေႃႈ ႁဝ်းၶႂ်ႈပဵၼ်ၵူၼ်းမီးငိုၼ်း ၼႃႇ ႁဝ်းၶႂ်ႈပဵၼ်ၵူၼ်းမီးငိုၼ်း ႁဝ်းသမ်ႉလူဝ်ႇလဵပ်ႈႁဵၼ်း ပိူၼ်ႈႁဵတ်းႁိုဝ်လႄႈ ပိူၼ်ႈမီးငိုၼ်း၊ လၢႆးႁဵတ်းမၼ်းႁဵတ်းၸိူင်ႉႁိုဝ်၊ လႄႈ မီးငိုၼ်း လၢႆးႁဵတ်း ဢၼ်ႁဵတ်းယဝ်ႉလႆႈငိုၼ်းၼမ် ႁဵတ်းၸိူင်ႉႁိုဝ် ႁဵတ်းၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉႁိုဝ်လႄႈ လႆႈပဵၼ်ၵူၼ်းမီးမႃး။ ပေႃးမေႃႁဵတ်းတၢင်းၶၢႆ ပေႃးမေႃႁဵတ်းယဝ်ႉၵေႃႈ လူဝ်ႇႁူႉတီႈပိူၼ်ႈႁပ်ႉသိုဝ်ႉ။ ၵူၼ်းဢၼ်ႁပ်ႉသိုဝ်ႉ မဵဝ်းဢၼ်ႁဝ်းႁဵတ်းၶၢႆၼၼ်ႉသမ်ႉ ၼမ်ၵႃႈႁိုဝ် ၸွင်ႇၶဝ်လူဝ်ႇၸႂ်ႉတႃႇသေႇ။ ပေႃးၶဝ်လူဝ်ႇၸႂ်ႉတႃႇသေႇ ၸွင်ႇႁဝ်းသမ်ႉႁဵတ်းလႆႈတႃႇသေႇ။ ပေႃးႁဝ်းႁဵတ်းလႆႈၼမ် ၵူၼ်းသိုဝ်ႉၸွင်ႇၼမ်။ ပေႃးၵူၼ်းသိုဝ်ႉၼမ်လိူဝ် ႁဝ်းသမ်ႉၸွင်ႇတေတၼ်းႁဵတ်း။ ပေႃးႁဝ်းႁဵတ်းၼမ် ပေႃးႁိုင်မႃးမူတ်းဢႃႇယုပႅတ်ႈ ၸွင်ႇၵူၼ်းသိုဝ်ႉသမ်ႉတေသိုဝ်ႉၼမ်။ လူဝ်ႇလဵပ်ႈႁဵၼ်းၸိူင်ႉၼၼ်ဢေႃႈ။ ၵၢၼ်မၢၵ်ႈမီး လဵပ်ႈႁဵၼ်းႁႄထတ်းသၢင် လဵပ်ႈႁဵၼ်းႁႄထတ်းသၢင် ၵူႈလွင်ႈၵူႈဢၼ်ၼႆႉ ႁႂ်ႈလဵပ်ႈႁဵၼ်း။ ပေႃးလဵပ်ႈႁဵၼ်းပွင်ႇယဝ်ႉၼႆ ႁႂ်ႈထတ်းသၢင်တူၺ်း ထတ်းသၢင်တူၺ်း တင်းပိူၼ်ႈတင်းႁဝ်း ၽၢႆႇပိူၼ်ႈၽၢႆႇႁဝ်း လွင်ႈပိူၼ်ႈလွင်ႈႁဝ်း တွၼ်ႈပိူၼ်ႈတွၼ်ႈႁဝ်း လူင်းတိုၼ်းဢလၢင်းၵႃႈႁိုဝ် ၸႂ်ႉၶၢဝ်းယၢမ်းၵႃႈႁိုဝ် ၵူၼ်းၸႂ်ႉသမ်ႉ ပိူၼ်ႈသမ်ႉၵျိူၵ်ႈၵႃႈႁိုဝ် ပိူၼ်ႈလူဝ်ႇၵႃႈႁိုဝ် ႁဝ်းလူဝ်ႇထတ်းသၢင် ထတ်းသၢင်တူဝ်ၵဝ်ႇႁဝ်း။ ႁဝ်းယႃႇပေၵႂႃႇထတ်းသၢင်ပိူၼ်ႈ ယႃႇပေၵႂႃႇၼႄးပိူၼ်ႈ ဝူၼ်ႉမႄးတူဝ်ၵဝ်ႇ ၶပ်းၶိုင်တူဝ်ၵဝ်ႇ ထတ်းသၢင်တူဝ်ၵဝ်ႇ ႁဵတ်းႁႂ်ႈတူဝ်ၵဝ်ႇၼၼ်ႉလႄႈ ၶႅမ်ႉ။ ပေႃးၸဝ်ႈၵဝ်ႇၼၼ်ႉ ဢမ်ႇမႄးတူဝ်ၵဝ်ႇ ၵႂၢမ်းတႆးပိူၼ်ႈဝႃႈ လုပ်ႇၵွင်ႇၵေႃႈတူဝ်ၵဝ်ႇၵွၼ်ႇလႄႈ။ တူဝ်ၸဝ်ႈၵဝ်ႇဢမ်ႇၸႂ်ႈၵူၼ်းလီပေႃး ဢၵျၢင်ႉတၢင်းယၢမ်ႈၸဝ်ႈၵဝ်ႇၵေႃႈဢမ်ႇၶႅမ်ႉ၊ တၢင်းႁဵတ်းၸဝ်ႈၵဝ်ႇၵေႃႈဢမ်ႇၶႅမ်ႉ၊ ၼမ်ႉၵတ်ႉၸဝ်ႈၵဝ်ႇၵေႃႈဢမ်ႇပဵင်းပေႃး တေႁဵတ်းႁိုဝ်ႁႂ်ႈပိူၼ်ႈ တေႁဵတ်းႁိုဝ်သူၼ်းတုမ်ပိူၼ်ႈ။ ၵေႃႈၼၼ်ႉၼႃႇ ထတ်းသၢင်တူဝ်ၵဝ်ႇလႆႈထီႉၼိုင်ႈ၊ ဝူၼ်ႉမႄးတူဝ်ၵဝ်ႇလႆႈထီႉၼိုင်ႈ၊ ၶတ်းၸႂ်တူဝ်ၵဝ်ႇႁႂ်ႈၶႅမ်ႉထီႉၼိုင်ႈ၊ ႁႂ်ႈမၼ်းလွပ်ႈၶွပ်ႇ ၵူႈပၢႆးပၢႆးၼႃႇ။ ပေႃးႁဵတ်းၸိူင်ႉၼၼ်ၸိုင် တူဝ်ၸဝ်ႈၵဝ်ႇတေမီးတၢင်းၶိုၼ်ႈယႂ်ႇ။ ပေႃးၸဝ်ႈၵဝ်ႇမီးတၢင်းၶိုၼ်ႈယႂ်ႇ တႆးၵေႃႉလီၵေႃႈတေပေႃႇမႃးႁင်းၵူၺ်း။ ပၢႆးမၢၵ်ႈမီး ဢၼ်ၸဝ်ႈၵဝ်ႇၶႂ်ႈၶႅမ်ႉ မၼ်းၵေႃႈၶႅမ်ႉမႃးႁင်းၵူၺ်းၼႃႇ။ တူဝ်ၸဝ်ႈၵဝ်ႇၼႆႉ လူဝ်ႇမီးဢၵျၢင်ႉတၢင်းယၢမ်ႈၸဝ်ႈၵဝ်ႇ၊ တၢင်းႁဵတ်းၸဝ်ႈၵဝ်ႇ၊ တၢင်းဝူၼ်ႉၸဝ်ႈၵဝ်ႇ၊ တၢင်းလၢတ်ႈၸဝ်ႈၵဝ်ႇ၊ ပိူင်ယူႇပိူင်ၵိၼ်ၸဝ်ႈၵဝ်ႇၼႆႉၵေႃႈ လူဝ်ႇမူၼ်ႉမႄး။ ၼႃႇ။ ၵူၼ်းႁဝ်းၼႆႉ ၽႂ်ၵေႃႈၶႂ်ႈၶိုၼ်ႈယႂ်ႇၵူႈၵေႃႉ၊ ၽႂ်ၵေႃႈၶႂ်ႈပဵၼ်သထေး၊ ၽႂ်ၵေႃႈၶႂ်ႈပဵၼ်ၵူၼ်းမီး။ ၵူၺ်းၵႃႈ လွၵ်းလၢႆး ပၢႆးႁဵတ်း ပၢႆးသၢင်ႈ ပၢႆးလၢတ်ႈ ပၢႆးၸႃ ပၢႆးယူႇသဝ်း လွင်ႈၵႂႃႇပႆ ၽိင်ႈငႄႈသၢမ်ပိူင်၊ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ ၽၢင်ႁၢင်ႈယဵၼ်ႇငႄႈ ႁႂ်ႈတဵမ်ထူၼ်ႈဝႆႉ ၼႃႇ။ တွင်ႈမီးသတိ ၼႃႇ၊ တွင်ႈမီးသတိ၊ သတိ ဝီႇရိယ ၼႃႇ၊ ဝီႇရိယ။ ၵူၺ်းၵႃႈ မိူင်းထႆးၼႆႉ ပိူၼ်ႈတႄႉ ပိူၼ်ႈဝႃႈၸိူင်ႉၼၼ်၊ ပိူၼ်ႈဝႃႈႁိုဝ်ၼႆ မီးသတိပၺ်ႇၺႃႇ၊ ႁႂ်ႈမီးသတိပၺ်ႇၺႃႇ။ ၵႂၢမ်းၶဝ်ၼႆႉၵူၺ်း ပိူၼ်ႈၸႂ်ႉဝႃႈ ႁႂ်ႈမီးသတိပၺ်ႇၺႃႇ၊ သတိမီး ပိၺ်ႇၺႃႇမႃး ၼႃႇ။ ဢုပ်ႇၵၼ်မႃး 15 ၼႃးထီးၼႃႇ၊ ဢုပ်ႇၵၼ်မႃး 15 မိၼိတ်ႉဢႃႉ။ ၵမ်းၼႆႉ တေဢၢၼ်ႇတူၺ်း မၢႆၽူင်း မၢႆၸၢၵ်ႈလၢတ်ႈ ဢၼ်ပေႃႈမႄႈပီႈၼွင်ႉႁဝ်းၶဝ် ထၢမ်ၶဝ်ႈမႃး တူၺ်းၵေႃႉထီႉၼိုင်ႈၵွၼ်ႇၼေႃႈ။ ၵေႃႉထီႉၼိုင်ႈ ထၢမ်မႃးမိူဝ်ႈၵီႈၼႆႉၶႃႈ။ မႂ်ႇသုင်ၶႃႈ။ 099 318 5336။ ပေႃးမၼ်းမီး 1881 ၼႆ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႃႇ။ ႁဝ်းႁဵတ်းလီၵေႃႈ ပိူၼ်ႈဢမ်ႇႁူႉၵျေးၸူးႁဝ်း။ လုင်းသြႃႇယၢမ်ႈလၢတ်ႈတူဝ်ၼၼ်ႉ တေႃႇပဵၼ်မုၼ်ၸဝ်ႈယင်းၺႃးလႅၼ်။ မုၼ်ၸဝ်ႈၼႆႉ ပၢၼ်တၵႃႇလႅၼ်ၶိုၼ်းၼႃႇ။ ပၢၼ်တၵႃႇၵေႃႈ တင်းမုၼ်ၸဝ်ႈၼႆႉ ၶႃယူႇၸွမ်းၵၼ် ႁဵတ်းၵေႃႉၵၼ်တႃႇသေႇ။ ပိူၼ်ႈပၢင်းမုၼ်ၸဝ်ႈၵႂႃႇႁေႃး ပေႃးလႆႈငိုၼ်းမႃး ပၢၼ်တၵႃႇဢဝ်သႂ်ႇထူင်မႃး။ ပေႃးမိူဝ်းထိုင်ၵျွင်း မုၼ်ၸဝ်ႈဝႃႈ လႆႈၵႃႈႁိုဝ် လႆႈၵႃႈၼႆႉၵူၺ်း ပေႃးၸဝ်ႈသြႃႇႁဝ်း လႅၼ်ၵၼ်ၼႆႉ။ မုၼ်ၸဝ်ႈၶဝ်တူဝ်ထူပ်းႁေယဝ်ႉ ယင်းမႃးလႅၵ်ႈမၢႆၽူင်းတီႈလုင်းသြႃႇ။ လုင်းသြႃႇၵေႃႈဝႃႈ ဢိူဝ်ႈ ၸဝ်ႈသြႃႇ ပႅတ်ႈႁေလႃႈ မၢႆၽူင်းၼႆႉ။ ပေႃးပႅတ်ႈႁေတႄႉ မၼ်းၺႃးလႅၼ်ၼႃႇ။ ၸဝ်ႈသြႃႇဝႃႈ ၺႃးၼမ်ဢိူဝ်ႈ ၵမ်ႈၽွင်ႈပိူၼ်ႈၵူႈငိုၼ်းၵႂႃႇ ဢမ်ႇမႃးပၼ်။ ဢိူဝ်ႈ ၼၼ်ႉၼႃႇ ပေႃးၵူႈၵႂႃႇ ဢမ်ႇမႃးပၼ်ၼႃႇ။ ႁဝ်းၵေႃႈသမ်ႉ ပေႃးၶႂ်ႈႁတ်းယွၼ်းႁေ 1881 ၼႆႉ တူဝ်ၼိုင်ႈ ပဵၼ်ဝၼ်းဢႃးတိတ်ႉ၊ တူဝ်ပႅတ်ႇ ပဵၼ်ဝၼ်းလႃးႁူၼႃႇ။ ၶဝ်သွင်ၵေႃႉၼႆႉ မၼ်းမႅၼ်ႈၵၼ်၊ ၵွပ်ႈပိူဝ်ႈမၼ်းမႅၼ်ႈၵၼ်။ ပေႃးၵူၼ်းဢဝ်မႃးၸႂ်ႉၼႆၵေႃႈ ၺႃးပႅတ်ႉၺႃးလႅၼ် တၢင်းလင်ႁဝ်း ပိူၼ်ႈၵူတ်ႉတေႃႇႁဝ်း၊ တေႃႇၼႃႈႁဝ်းႁဵတ်းလီယူႇ လပ်ႉလင်ႁဝ်းသမ်ႉၵူတ်ႉတေႃႇႁဝ်း ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၼႂ်းမၢႆၸၢၵ်ႈလၢတ်ႈၸဝ်ႈၵဝ်ႇ ၼႂ်းမၢႆၽူင်းၸဝ်ႈၵဝ်ႇၼၼ်ႉ 81 ဢမ်ႇၼၼ်ၵေႃႈ 18 ယႃႇပေၸႂ်ႉလႃးလႃး ယႃႇပေၸႂ်ႉလႃးလႃး ဢဝ်ပႅတ်ႈႁႂ်ႈၶႃႈၼႃႇ ပႅတ်ႈႁႂ်ႈ ယႃႇပေၸႂ်ႉၶႃႈၼေႃႈ။ မၼ်းလီတႃႇၽဝႁဝ်း ၸၢတ်ႈပၢၼ်ႁဝ်း ပီယၢဝ်းၶၢဝ်းႁိုင် ဝၼ်းမိူဝ်းၼႃႈ ၺႃးပိူၼ်ႈပႅတ်ႉပိူၼ်ႈလႅၼ် ၺႃးပိူၼ်ႈမၢပ်ႇပိူၼ်ႈမႂ် ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း ပိူၼ်ႈဢမ်ႇမီးၵျေးၸူးတီႈႁဝ်း ႁဝ်းႁဵတ်းလီၵေႃႈ ပိူၼ်ႈဢမ်ႇႁူႉၵျေးၸူးႁဝ်းၼေႃႈ။ တူၺ်းထႅင်ႈၵေႃႉထီႉသွင် 65615 4912 1221 ၼႆႉၵေႃႈ တူဝ်ၼိုင်ႈပဵၼ်ဝၼ်းဢႃးတိတ်ႉ တူဝ်သွင်ပဵၼ်ဝၼ်းၸၼ်။ ၶဝ်သွင်ၵေႃႉၼႆႉ ဢမ်ႇမႅၼ်ႈၵၼ်။ ဝၼ်းဢႃးတိတ်ႉလႄႈ ဝၼ်းၸၼ်ၼႆႉ ၶဝ်ဢမ်ႇမႅၼ်ႈၵၼ်။ ၶဝ်ဢမ်ႇမႅၼ်ႈၵၼ်ၸိူင်ႉႁိုဝ်ၼႆ မိူဝ်ႈပၢၼ်ၶဝ်ပဵၼ်ၵူၼ်းၼၼ်ႉ ဝၼ်းဢႃးတိတ်ႉၼႆႉ ပဵၼ်ပီႈဢၢႆႈလူင်ပိူၼ်ႈ။ မၼ်းဝႃႈ မိူဝ်ႈၽုၵ်ႈၼႆႉ ႁဝ်းၵႂႃႇလွင်းသွမ်းၽြႃးပဵၼ်ၸဝ်ႈ ၼႃႇ ၵၢင်ၼႂ်မိူင်းလႅင်းမႃး ၸႂ်ႉၼွင်ႉၵေႃႉၵႂႃႇႁႃၽိုၼ်း ၵေႃႉၵႂႃႇႁႃၽၵ်း ပိူၼ်ႈၵႂႃႇၼၼ်ႉမႃး မၼ်းသမ်ႉလၵ်ႉဢဝ်ၶဝ်ႈၶႅမ်ႉၶႅမ်ႉ ၵႂႃႇလွင်းသွမ်းၵေႃႉလဵဝ်မၼ်း။ ဝၼ်းဢႃးတိတ်ႉၼႆႉ ပဵၼ်ၵူၼ်းၸႂ်ၵူတ်ႉ ဢဝ်ၶဝ်ႈမႆႈၽၵ်းမႆႈ ၵႂႃႇလွင်းသွမ်းၽြႃးပဵၼ်ၸဝ်ႈ ၽိူဝ်ႇထိုင်ၼွင်ႉမႃးႁွတ်ႈႁိူၼ်း ၼွင်ႉၵေႃႉထီႉသွင် ဝၼ်းၸၼ် ပီႈဢၢႆႈၶႃႈၼႆႉ ဢမ်ႇပႂ်ႉၶႃႈ။ မိူဝ်ႈၵၢင်ၶိုၼ်း ႁဝ်းလၢတ်ႈၵၼ်ဝႆႉဝႃႈ ႁဝ်းတေၵႂႃႇလွင်းသွမ်းၽြႃးပဵၼ်ၸဝ်ႈၸွမ်းၵၼ်။ ၵိူတ်ႇမႃးၸၢတ်ႈလႂ်ပၢၼ်လႂ်ၼႆႉ ႁႂ်ႈလႆႈပဵၼ်ယၢၼ်ႇသူႇၸွမ်းလၢၼ်ၸွမ်းယႃႉမၼ်း ဝႃႈၸိူင်ႉၼၼ် လၢၼ်ၵၼ်။ ၵမ်းၼႆႉ ၵူၼ်းဝၼ်းဢႃးတိတ်ႉၼႆႉ ဢဝ်ၶဝ်ႈမႆႈၽၵ်းမႆႈ ၵႂႃႇလွင်းသွမ်းလႄႈ မိူဝ်းၵႂႃႇပဵၼ်တႃဝၼ်းၼၼ်ႉၼႃႇၼေႃႈ။ ၵူၼ်းဝၼ်းၸၼ်ၼႆႉသမ်ႉ လႆႈမႃးဢဝ်ၶဝ်ႈၵတ်းၽၵ်းၵတ်းႁေ ၵႂႃႇလွင်းသွမ်းလႄႈ လႆႈၶိုၼ်ႈမိူဝ်းပဵၼ်လိူၼ်။ ၸႂ်ႈဝႃႈ ပေႃးလိူၼ်ဢွၵ်ႇၵေႃႈ တႃဝၼ်းႁၢႆ၊ ပေႃးတႃဝၼ်းႁၢႆၵေႃႈ လိူၼ်ဢွၵ်ႇ။ တူဝ်ၼိုင်ႈၼၼ်ႉပဵၼ်တႃဝၼ်း၊ တူဝ်သွင်ၼၼ်ႉပဵၼ်လိူၼ်။ ၶဝ်သွင်ၵေႃႉပဵၼ်ၵူၼ်းၸင်းၵၼ် ၵိၼ်ၵၼ်ဝႆႉၼႃႇ၊ ၶဝ်ယူႇၸွမ်းၵၼ်ဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းမၢႆၽူင်းၼၼ်ႉ ၼႂ်းမၢႆၸၢၵ်ႈလၢတ်ႈၼၼ်ႉ ပေႃးမီး 1221 ၼႆႉ မၼ်းလီၼႃႇ၊ မၼ်းပဵၼ်ၵူၼ်းယွင်ႇ။ ၵၢင်ဝၼ်းလၢတ်ႈမဵဝ်းၼိုင်ႈ၊ ၵၢင်ၶမ်ႈလၢတ်ႈမဵဝ်းၼိုင်ႈ၊ ၵၢင်ဝၼ်းဝူၼ်ႉမဵဝ်းၼိုင်ႈ။ ၼိုင်ႈဝၼ်းၼႆႉ ၼႂ်းၸႂ်တေဝူၼ်ႉသွင်မဵဝ်း၊ မၼ်းပဵၼ်ၵူၼ်းသွင်ၸႂ်။ ၵွပ်ႈပိူဝ်ႈၸိူင်ႉၼၼ် ၽႂ်ယႃႇပေၸႂ်ႉ 1221 ၼႆႉ။ ပေႃးပဵၼ်ၵူၼ်းႁဵတ်းပၢႆးမၢၵ်ႈမီးၶိုၼ်ႈမႃး ၽႂ်ယူႇၸမ်ၵေႃႈပိူဝ်ႇ၊ ၽႂ်ယူႇၸမ်ၵေႃႈၸၢၼ်ႈ၊ ၽႂ်ယူႇၸမ်ၵေႃႈၸင်း။ ႁဝ်းၶႃႈႁၼ်ၵူၼ်းဢၼ်ၸႂ်ႉၼမ် 1221 ၼႆႉ ၸႂ်ႉမႃး 7-8 ပီၵေႃႈမီး၊ 5-6 ပီၵေႃႈမီး။ ႁဝ်းၶႃႈႁၼ်ၶဝ်ၼႆႉ ၶဝ်ၼႆႉပဵၼ်ၵူၼ်းၶႅင်လၢင်ႉၵၢင်ႉၼႃႇ၊ ပဵၼ်ၵူၼ်းၶႅင်လၢင်ႉၵၢင်ႉ၊ ဢမ်ႇႁူႉတိုင်ႇတႂ်ႈတိုင်ႇၼိူဝ်ၼႃႇ၊ ဢမ်ႇႁူႉတိုင်ႇတႂ်ႈတိုင်ႇၼိူဝ်။ ၶႅင်လၢင်ႉၵၢင်ႉ ပေႃးပိူၼ်ႈလၢတ်ႈၶဝ်ၼႆ ၶဝ်ၵေႃႈ ႁဝ်းဢမ်ႇယုမ်ႇ တူဝ်ၵၼ်ၼၼ်ႉၼေႃႈ သႅင်ႁင်း ၶဝ်ဝႃႈၸိူင်ႉၼၼ်။ ႁဝ်းၵေႃႈထၢမ်ထႅင်ႈဝႃႈ ၸွင်ႇတႆႈတဵၼ်းၵျူဝ်ႇႁႃႉ၊ တႆႈ တဵၼ်းၵျူဝ်ႇတႄႉ ႁဝ်းၵႆႉၵႂႃႇတႆႈၼႃႇ။ ဢဝ် တႄႉလူး ပေႃးတႃႇတဵၼ်းၵျူဝ်ႇသမ်ႉဝႃႈယုမ်ႇ ပေႃးတႃႇမၢႆၽူင်းသမ်ႉဝႃႈဢမ်ႇယုမ်ႇ။ ၵမ်းၼႆႉ တႆႈတဵၼ်းၵျူဝ်ႇ ၸွင်ႇသမ်ႉလီၼႆ ႁဝ်းသမ်ႉ တူၺ်းၸီးဝိတ်ႉၶဝ် တူၺ်းၼႃႈႁိူၼ်းၶဝ်၊ ၼႃႈႁိူၼ်းၶဝ်ၼႆႉ ဢမ်ႇလီၶႃႈ။ မေးၵေႃႈဢမ်ႇႁၵ်ႉၽူဝ်၊ ၽူဝ်ၵေႃႈဢမ်ႇႁၵ်ႉမေး။ ယူႇၸွမ်းၵၼ်ၼႆႉတႄႉယူႇ တႄႇဝႃႈမီးလုၵ်ႈၸွမ်းၵၼ်ၼမ်ဢႃႈ။ ၵူၺ်းၵႃႈ ၶဝ်သွင်ၵေႃႉၼႆႉ လွင်ႈၸၢၼ်ႈၵၼ် ဢိမ်ႇၵၼ် ပိူဝ်ႇၵၼ်ၼႆႉ မီးတဵမ်တဵမ်ဢႃႈ။ ၽူဝ်ၵေႃႈ ဢမ်ႇဢဝ်ၸႂ်သႂ်ႇမေးမၼ်း၊ ၶႂ်ႈပဵၼ်ႁၢင်ႈပဵၼ် ၶႂ်ႈၵိၼ်ႁၢင်ႈၵိၼ် ၶႂ်ႈၵႂႃႇလႂ်ၵႂႃႇ ဢမ်ႇတူၺ်း လၢတ်ႈ ပေႃးလူဝ်ႇၸႂ်ႉတႄႉၸႂ်ႉ တႄႇပေႃးလူဝ်ႇတူၺ်းတႄႉ မၼ်းတူၺ်း။ မေးၵေႃႈၼၼ်ၼႃႇ ၽူဝ်ၼၼ်ႉ မၼ်းဝႆႉမိူၼ်ၼင်ႇ ပေႃႈမၼ်းၼၼ်ႉၼႃႇ ၼႃႇ ဝႆႉမိူၼ်ပေႃႈ၊ ၶႂ်ႈမႃးၵိၼ်ၵေႃႈမႃးၵိၼ် ၶႂ်ႈမႃးၵိၼ်ၵေႃႈဢမ်ႇတၵ်ႉသဵင်၊ ၶႂ်ႈမႃးႁိူၼ်းၵေႃႈမႃး ၶႂ်ႈမႃးၵေႃႈဢမ်ႇတၵ်ႉသဵင် ဝႆႉၸိူင်ႉၼၼ်။ လွင်ႈတၢင်းႁၵ်ႉ ပီႈယေႇႁိ လွင်ႈၸပ်းၸႂ် ဢၼ်ဝႃႈၼၼ်ႉ မၼ်းမီး ၸႂ်ၸပ်းၸႂ်ပႅၼ်ႇၵၼ် ၼွင်ႇတႃႉၵၼ် ဢၼ်ဝႃႈၼၼ်ႉ မၼ်းမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵေႃႉၸႂ်ႉ 12 ၵေႃႉ 1221 ၼႆႉ မၼ်းလီၼႃႇ။ ႁဝ်းၶႃႈႁၼ်ၼႃႇ မၼ်းလီ။ ၸွင်ႇၶဝ်မီးငိုၼ်းႁႃႉၼႆ မီး ၶဝ်မီးၶႃႈ။ လႆႈငိုၼ်းလိူၼ်မႃးၵေႃႈ ၵိၼ်သဵင်ႈႁေ ပႂ်ႉထႅင်ႈလိူၼ် ပႂ်ႉလိူၼ်သဵင်ႈ ဢဝ်လႆႈငိုၼ်းမႃးၵေႃႈ ၸၢႆႇၸႂ်ႉႁေ သဵင်ႈႁေ ပီယၢဝ်းၶၢဝ်းႁိုင် ၶဝ်ၵေႃႈဢမ်ႇမီးသင်ၼႃႇ ပဵၼ်ၸိူင်ႉၼၼ်။ ၼၼ်ႉၼႃႇ 1221 မၼ်းၵေႃႈဢမ်ႇလီ ယႃႇပေၸႂ်ႉၼႃႇ။ 1331 မၼ်းၵေႃႈဢမ်ႇမီးလၢပ်ႈ ဢၼ်ၼႆႉၵေႃႈဢမ်ႇလီၸႂ်ႉၼႃႇ။ 944 953 754 ၼႃႇ။ ဢၼ်ၼႆႉမၼ်းမီး 37 ၶႃႈ။ ပေႃးမီး 37 ဢမ်ႇၼၼ်ၵေႃႈ 73 ၼႆႉ ယႃႇပေၸႂ်ႉ။ 37 ဢမ်ႇၼၼ်ၵေႃႈ 73 ၼႃႇ။ လႆႈၵူဝ်လွင်ႈၽေးၼႃႇ၊ ၽေးၼမ်ႉမႆႈ ၽေးၾႆးမႆႈ ၽေးၽိုၼ်း ၽေးၾႆး ၽေးပိူၼ်ႈၼိၵ်ႈၸၢၵ်ႈငႅၼ်းသေ ၽေးပိူၼ်ႈ လွင်ႈၽႃႇ ဢဝ်မိတ်ႈၽႃႇ ဢဝ်ၽႃႉၽႃႇ ၽေးဢၼ်လူတ်ႉၵႃး ၵႂႃႇၸွမ်းတႃႈၸွမ်းတၢင်း ၵိုင်ႉၵၢင်ႉပဵၼ် လူတ်ႉလူမ်ႉ လူတ်ႉပိၼ်ႈ လူတ်ႉတမ် ၽႃႇၺႃးၵၼ် ၸႃႉၶႃႈၸိူဝ်းၼၼ်ႉ မၼ်းမီးတူဝ်ၼပ်ႉ 37 ၼႃႇ။ 37 73 ၼႆႉ ယႃႇပေၸႂ်ႉ ၽေးၼမ်ၼႃႇၼႃႇ ၽေးၼမ်ၼႃႇ။ ဢဝ်ပႅတ်ႈႁေ ပေႃးၽႂ်မီး 37 73 ၵေႃႈ ဢဝ်ပႅတ်ႈႁေ။ ၵေႃႉၼႆႉၼႆႉ မီး 37 ၼႃႇ ဢဝ်ပႅတ်ႈႁေ ယႃႇပေၸႂ်ႉၼႃႇ ယႃႇပေသလၢႆၼႃႇ။ တႃႇၸၢတ်ႈပၢၼ်ႁဝ်း တေပဵၼ်ၵူၼ်းၵျေႃႇၶၢဝ်းၼႃႈၼႃႇ။ လူဝ်ႇၸႂ်ႉမၢႆၽူင်းဢၼ်လီလီၼႃႇ။ 095 569 8788 ၼႃႇ။ ၵေႃႉၼႆႉတႄႉ ၸႂ်ႉလႆႈယဝ်ႉဝႃႈၼႃႇ။ 95 ၼႆႉ ယူႇလီၵိၼ်ဝၢၼ်ၼႃႇ။ 55 ၼႆႉ ပဵၼ်ၵူၼ်းၸႂ်လီၼႃႇ။ 56 65 ၼႆႉ ပဵၼ်ၵူၼ်းမီးၼႃႇ ပဵၼ်ၵူၼ်းမီး။ ပၢႆးဝူၼ်ႉၵေႃႈလီ ပိင်ႇၺႃႇၵေႃႈလီ ပဵၼ်ၵူၼ်းလၵ်းလႅမ် မေႃၸဵၼ်းၸႃး မေႃၶိုင် မေႃပွင် မေႃႁဵတ်းမေႃသၢင်ႈ။ 56 65 ၼႆႉ လီတႄႉတႄႉၼႃႇ။ 69 96 ၼႆႉ ပဵၼ်ၵူၼ်းလႆႈငိုၼ်းလီၼႃႇ။ 98 မီးဢမ်းၼၢတ်ႈ မီးပႃႇရမီႇ။ 87 ၼႃႇ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈၼႃႇ။ လီၵူႈတူဝ်ၶႃႈၼႆႉ လီၵူႈတူဝ်။ ၵူၺ်းၵႃႈ ပေႃးဝႃႈဢဝ် 88 ဝႆႉတၢင်းပၢႆၼႆႉလႄႈ ၵေႃႈလႆႈထိင်းၸႂ်ၼႃႇ ထိင်းၸႂ်။ ပေႃးပဵၼ်ၵူၼ်းလွင်းၼႆၵေႃႈ လွင်းယႂ်ႇလွင်းလူင်ၼႃႇ။ ၵူၺ်းၵႃႈ ၼႂ်းမၢႆၽူင်းၵေႃႉၼႆႉၼႆႉ မီးႁႃႈသွင်တူဝ်။ ပေႃးၸိူင်ႉၼၼ်တႄႉ လုင်းသြႃႇဝႃႈ လီၼႃႇ လီတႄႉတႄႉ။ ၼႂ်းမၢႆၸၢၵ်ႈလၢတ်ႈ ၽႂ်ၵေႃႈယဝ်ႉ ပေႃးမီးတူဝ်ႁႃႈၼႆႉၼႃႇ မၼ်းမိူၼ်ၸိူင်ႉပလိၵ်ႈၼၼ်ႉၼႃႇ။ ၵႃးၼႆႉ ပေႃးၵႂႃႇဝႆးၼႃႇ ပိူၼ်ႈယၢပ်ႇပလိၵ်ႈႁႅင်းထိူင်း။ လူတ်ႉၶိူင်ႈၼႆႉၵေႃႈ ပေႃးၵႂႃႇဝႆးၼႃႇ ပိူၼ်ႈၵေႃႈယၢပ်ႇပလိၵ်ႈထိူင်း။ သပိၼ်းၵေႃႈ မီးပလိၵ်ႈလူး၊ ပေႃးလႅၼ်ႈဝႆးၼႃႇၼႆႉ ယၢပ်ႇပလိၵ်ႈ ၵိုတ်း ၵိုတ်းၼႃႇ ၵိုတ်းၵမ်းလဵဝ်။ ပလိၵ်ႈၼႆႉပဵၼ်တူဝ်ႁႃႈၼၼ်ႉၼႃႇ။ ပေႃးၵႂႃႇဝႆးၼႃႇၼႆႉ ယၢပ်ႇပလိၵ်ႈဢေႃႈ၊ ပလိၵ်ႈ ပေႃးယၢပ်ႇၼႆႉ ၵိုတ်းၵမ်းလဵဝ်။ ၵူၼ်းမိူင်းႁဝ်း ပိူၼ်ႈႁွင်ႉပလိၵ်ႈ၊ ယၢပ်ႇပလိၵ်ႈၼႆႉ ယဵပ်ႇပလိၵ်ႈၼႆႉၼႃႇ။ ၵႂၢမ်းတႆးဝႃႈႁိုဝ်ၼေႃႈ၊ ပေႃးၵႂၢမ်းထႆးတႄႉ ၶဝ်ႁွင်ႉဝဵၵ်ႇ ဝဵၵ်ႇ၊ ပေႃးဝဵၵ်ႇလူတ်ႉၵေႃႈ ၵိုတ်းၵမ်းလဵဝ်ဢႃႉၼႃႇ။ ၵႂၢမ်းတႆးႁဝ်းၶႃႈတႄႉ ဢမ်ႇပႆႇႁူႉ တေဢဝ်ၶေႃႈလႂ်ၸႂ်ႉၼႃႇ။ ပႂ်ႉတူၺ်း ၽူႈမီးၼမ်ႉၵတ်ႉၶဝ်ၸဝ်ႈ ႁဵတ်းဢွၵ်ႇမႃးပပ်ႉ ၽၸၼႃႇၼုၵူမ်း တိၵ်ႉသျၼ်ႇၼရီႇ ၵႂၢမ်းတႅတ်ႈတႆးၵွၼ်ႇၼေႃႈ။ ပႂ်ႉတူၺ်း ပႂ်ႉဢၢၼ်ႇၵွၼ်ႇ။ 094 782 1468။ ၵေႃႉၼႆႉတႄႉ မၼ်းမီး 12 ၼႃႇ။ ပေႃးၽႂ်မီး 12 21 ၼႆႉ ယႃႇပေၸႂ်ႉၼႃႇ၊ တၢင်းႁၵ်ႉဢမ်ႇလီၶႃႈ။ ဢဝ် 8 ဢဝ် 8 946249245 ဢၼ်ၼႆႉ ၶႅမ်ႉၵႄႈၼႃႇ။ 0946249245 ၼႃႇ။ မၢႆၽူင်းၵေႃႉၼႆႉၼႆႉ ၶႅမ်ႉတႄႉတႄႉၵမ်းလဵဝ်။ ပေႃးႁႂ်ႈပေႃႈသြႃႇပၼ်ၶၼႅၼ်းၼႆႉၼႃႇ ပၼ်ၵႃႈႁိုဝ်ၼႆႉ ပၼ်တဵမ် 100 ၵမ်းလဵဝ် 100%။ ပေႃးၵႂၢမ်းတႆးပိူၼ်ႈဝႃႈ ပၼ်ႁူဝ်ပၢၵ်ႇတဵမ်ဢႃႉၼႃႇ။ ၵႂၢမ်းလီမၼ်းၼႃႇ လႆႈႁူဝ်ပၢၵ်ႇတဵမ်ဢႃႉ။ ႁႅင်းလႆႈ လႆႈႁူဝ်ပၢၵ်ႇတဵမ်။ မၼ်းၶႅမ်ႉၵူႈတူဝ်ၶႃႈ။ တင်း 10 တူဝ်ၼၼ်ႉ ၶႅမ်ႉၵူႈတူဝ်ၶႃႈ။ 624426 ၼႆႉ ပိူၼ်ႈဝႃႈ မဵတ်ႉတႃႇလီၼႃႇၶႃႈ။ မဵတ်ႉတႃႇလီ ဢၸုၼ်းလီ မဵတ်ႉတႃႇလီၼႃႇ။ 624426 ၵူၼ်းၵေႃႉၼႆႉၼႆႉ ၼႂ်းမၢႆၽူင်းမီး 624426 2442 ၼႆႉၵေႃႈ ပဵၼ်ၵူၼ်းလၵ်းလႅမ် ယဝ်ႉၵေႃႈ ပဵၼ်ၵူၼ်းမီးငိုၼ်း။ 95 ဢမ်ႇၼၼ်ၵေႃႈ 45 ဢမ်ႇၼၼ်ၵေႃႈ 54 ဝႆႉတၢင်းပၢႆမၼ်းၼႆႉ လီတႄႉလီဝႃႈၼႃႇ၊ လီႁေပိူၼ်ႈမူတ်းဢႃႉ။ ပေႃးၽႂ်ႁႃမၢႆၽူင်းႁႃလႆႈ ပၢႆႁႂ်ႈပဵၼ် 45 ပေႃးဢမ်ႇၼၼ်ၵေႃႈ 54 ၼႂ်း 10 တူဝ် ႁႂ်ႈၶႅမ်ႉၵူႈတူဝ် ပဵၼ်ၵူႈ ပဵၼ်ၵူႈၵၼ် မႅၼ်ႈၵၼ်ၵူႈတူဝ် ၼၼ်ႉၼႃႇ လႆႈၶၼႅၼ်း လႆႈဢမၢတ်ႈမၼ်း ပၢၵ်ႇတဵမ်ဢႃႉၼႃႇ၊ ႁူဝ်ပၢၵ်ႇတဵမ်ၼႆၶႃႈၼႃႇ၊ လႆႈဢမၢတ်ႈမၼ်း ႁူဝ်ပၢၵ်ႇတဵမ်ဢႃႉ။ ၶႅမ်ႉႁေပိူၼ်ႈဢႃႉၼႃႇ၊ ၶႅမ်ႉတႄႉတႄႉၵမ်းလဵဝ်။ 0946249245 ၼႃႇ။ တႅမ်ႈဝႆႉၶႃႈၼေႃႈ၊ ၽႂ်ၶႂ်ႈလႆႈ ပေႃးၽႂ်ၶႂ်ႈႁူႉဝႃႈ လုင်းသြႃႇပၼ်ႁူဝ်ပၢၵ်ႇတဵမ်ၼႆႉ ပဵၼ်ႁိုဝ်ၼႆ တႅမ်ႈတူၺ်းလႄႈ၊ တႅမ်ႈႁေၵေႃႈ ဢဝ်မႃးၼပ်ႉတူၺ်းလႄႈၼႃႇ၊ ဢဝ်မႃးလွမ်တူၺ်းလႄႈ။ ပၼ်ဢမၢတ်ႈတဵမ်ပၢၵ်ႇၼႆႉ ပဵၼ်ၸိူင်ႉႁိုဝ်ဝႆႉၶႃႈၼႃႇ။ ၵေႃႈတူၺ်းဢဝ်ၵေႃႈၼႆႉလႄႈ 0946249245 ၼႃႇ။ ၼၼ်ႉၼႃႇ လႆႈဢမၢတ်ႈမၼ်းတဵမ်ပၢၵ်ႇၼႃႇ၊ ပၢၵ်ႇတဵမ်ၵမ်းလဵဝ်။ ပေႃးၵႂၢမ်းထႆးၵေႃႈ ပိူၼ်ႈဝႃႈ 100% 100% ၶၼႅၼ်းတဵမ်ၼႃႇ။ မၼ်းလီၵူႈမဵဝ်းၼႃႇ၊ သုၶၽၢပ်ႈၵေႃႈ ပၢႆးယူႇလီၵေႃႈၶႅမ်ႉၼႃႇ၊ ၸႂ်ၵေႃႈလီ၊ ႁၢင်ႈၵေႃႈႁၢင်ႈလီ၊ လၵ်းၵေႃႈလၵ်းလႅမ်၊ ပိင်ႇၺႃႇၺၢၼ်ႇၵေႃႈမီး၊ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ 4664 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ ၼႃႇ။ 6226 ၼႆႉ မေႃလၢတ်ႈမေႃၸႃ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ 2442 ၼႆႉ လၵ်းလႅမ် ငိုၼ်းၵေႃႈမီး လၵ်းၵေႃႈလၵ်းလႅမ်။ 49 ၼႆႉ ပဵၼ်ၵူၼ်းလႅတ်းၼႃႇ၊ 49 ၼႆႉ 49 94 ၼႆႉ ပဵၼ်ၵူၼ်းလႅတ်း။ 92 ၼႆႉ ပဵၼ်ၵူၼ်းႁဵတ်းၽၵ်းၵေႃႈဝၢၼ် လွႆးၶူဝ်းၵေႃႈမႂ်ႇ ထူႁိူၼ်းထူယေးၵေႃႈမူတ်းသႂ်ၼႃႇ။ 4554 ၼႆႉ ပဵၼ်ၵူၼ်းမီးသိၼ်ထမ်း မီးသတိပၺ်ႇၺႃႇ လီတႄႉလီဝႃႈၼႃႇ။ ႁိုင်ႁိုင်ၵေႃႈမီးၵွင်ႈ မၢင်ၶမ်ႈတႄႉဢမ်ႇမီး ၶမ်ႈၼႆႉတႄႉမီး။ မၢင်ဝၼ်းၵေႃႈ ဢၢၼ်ႇပဵၼ် 2 ၸူဝ်ႈမူင်းၵေႃႈဢမ်ႇႁၼ် မၢႆၽူင်းၸိူင်ႉၼႆ။ မိူဝ်ႈၼႆႉတႄႉ ဢၢၼ်ႇၼမ်ႉပႆႇလႆႈၸူဝ်ႈမူင်းၶႃႈ တိုၵ်ႉလႆႈဢဝ် 45 ၼႃးထီးၵူၺ်း 45 မိၼိတ်ႉၵူၺ်း ၵေႃႈႁၼ်မၢႆၽူင်းလီၶိုၼ်ႈမႃးဢၼ်ၼိုင်ႈ။ လုင်းသြႃႇတူၺ်း ပေႃးဝႃႈလႆႈၵႂႃႇသွၼ်မႃး ပွင်ၶႅမ်ႉၼႆႉၵေႃႈ မၼ်းၸပ်းတႃၵမ်းလဵဝ်ၶႃႈ မၼ်းၸပ်းတႃ ပဵၼ်ဝႃႈ သပၢႆးတႃၼႃႇ။ ၵူၼ်းတႆးဝႃႈ သပၢႆးၼေႃႈ သပၢႆးလီၵႃႈၶႃႈၼေႃႈ ၼႃႇ သပၢႆးလီၶႃႈဢေႃႈ ၼႃႇ သပၢႆးလီၼႆႉၵေႃႈ ၶႅမ်ႉၼၼ်ႉၼႃႇ။ ပေႃးၵူၼ်းႁဝ်းၵႂႃႇႁၼ်ဢၼ်ထွတ်ႈဢၼ်မျၢတ်ႈ မၼ်းၸၢင်ႈဝႃႈႁၢင်ႈလီၵႃႈ။ ပေႃးႁၢင်ႈလီၼႆႉ ပဵၼ်ၵူၼ်းၵူၺ်း။ ပေႃးႁၼ်ၽြႃးပိူၼ်ႈႁဵတ်းဝႆႉလဝ်ႈ ၶႅမ်ႉၼႃႇ သပၢႆးၼႃႇ ၼႆႉပိူၼ်ႈဝႃႈ သပၢႆးၼေႃႈ သပၢႆးၶႅမ်ႉၵႄႈၼႃႇ သပၢႆးလီၵႄႈၼႃႇ မၼ်းပဵၼ်ၵႂၢမ်းထႆး ၵႂၢမ်းထႆးလူႉၼႃႇ ၵႂၢမ်းထႆးလူႉ မၼ်းၵေႃႈပဵၼ်ပွင်ႇၵႂၢမ်းတႆးဝႃႈ သပၢႆး ဢေႃႈ သပၢႆးလီၼေႃႈ။ မိူၼ်ႁဝ်းၶႃႈၵႂႃႇဝႆႈၽြႃးမိူဝ်ႈၼႆႉ ၶုၼ်သိၵျႃးၼႆဝႃႈ ၶဝ်ဝႃႈ ဢၼ်ႁဵတ်းတမ်းဝႆႉတီႈတၢင်းၶိုၼ်ႈဝႆႈၽြႃးၼၼ်ႉ ၵူၼ်းတႆးဝႃႈ ၶုၼ်သိၵျႃးၼႆ။ လုင်းသြႃႇဝႃႈ မၼ်းၸႂ်ႈၶုၼ်သိၵျႃး။ ဢဝ် ၵူၼ်းမိူင်းႁဝ်းပိူၼ်ႈႁွင်ႉၶုၼ်သိၵျႃး လုင်းသြႃႇၼႃႇ။ ပဵၼ်ၵႂၢမ်းမၢၼ်ႈဢၼ်ၼၼ်ႉ ၶုၼ်သိၵျႃးၼၼ်ႉၼႃႇ။ မၢၼ်ႈၶဝ်ႁွင်ႉ တၵျႃးမိၼ်းၼႆဝႃႈ တၵျႃးမိၼ်း တႅမ်ႈတႄႉၶႃႈလႃႈ တိၵျႃးမိၼ်းၼႆၶႃႈဝႃႈၼႃႇ။ မၢၼ်ႈၼႆႉတႅမ်ႈၸိူင်ႉၼႆ တိၵျႃးမိၼ်း မၼ်းပဵၼ်ၵႂၢမ်းမၢၼ်ႈ။ ၵူၺ်းဝႃႈ တႆးႁဝ်းသမ်ႉယိူင်ႈမၢၼ်ႈၵေႃႈ ႁွင်ႉဝႃႈ ၶုၼ်သိၵျႃး ၶုၼ်သိၵျႃး ၶုၼ်သိၵျႃးၼႆဝႃႈၸွမ်းတီႈ မၼ်းၸႂ်ႈလႃႈ မၼ်းပဵၼ်ၵႂၢမ်းမၢၼ်ႈလူးၶႃႈ။ တိၵျႃးမိၼ်း ၶုၼ်သိၵျႃး။ ၵူၼ်းတႆးၼႆႉ ပိူၼ်ႈႁွင်ႉဝႃႈ ၶုၼ်ဢိၼ်းၼႃႇ။ ၶုၼ်ဢိၼ်းၼႆႉ ဢဝ်မႃးတီႈပႃႇလိ။ ပႃႇလိ ၽြႃးပဵၼ်ၸဝ်ႈဝႃႈ ဢိင်ႇတႃႇတေႇဝႃႇၼႃႇ။ ဢိင်ႇတႃႇၼႆႉၵေႃႈ ၶုၼ်သိၵျႃးၼၼ်ႉၼႃႇ။ ဢိင်ႇတႃႇတေႇဝႃႇ တေႇဝႃႇၵေႃႈ ၽီၼၼ်ႉၼႃႇၼေႃႈ။ ၶုၼ်ၽီသိၵျႃးၼႆႉ ပေႃးဝႃႈၵႂၢမ်းမၢၼ်ႈလူႉၵေႃႈ သူပွင်ႇၸႂ်ၵမ်းလဵဝ်။ တႄႇဝႃႈ ပေႃးဝႃႈ ၶုၼ်ဢိၼ်းဢိူဝ်ႈၼႆ မၢင်ၵေႃႉၵေႃႈပွင်ႇ မၢင်ၵေႃႉၵေႃႈဢမ်ႇပႆႇပွင်ႇ။ ၶုၼ်ဢိၼ်းၼႆႉႁႃႉ ပေႃးၵူၼ်းဢၼ်လႆႈသွၼ်ပႃႇလိမႃးတႄႉ ပိူၼ်ႈႁူႉဝႃႈ ဢိင်ႇတႃႇ ဢိင်ႇတႃႇတေႇဝႃႇ ဢိင်ႇတႃႇၼႆႉ ပွင်ႇဝႃႈ ၸဝ်ႈၶုၼ်ဢိၼ်းၼၼ်ႉၵမ်းလဵဝ်။ မၼ်းပဵၼ်ၶေႃႈလဵဝ်ၵၼ်ၼေႃႈ။ 099 497 5798 ၼႃႇ။ ဢၼ်ၼႆႉ ၶႅမ်ႉဢႃႉၼႃႇ ၶႅမ်ႉဢႃႉၼႃႇ ၶႅမ်ႉဢႃႉ။ ၵူၺ်းၵႃႈ 98 89 ၼႆႉ ၵႂႃႇဝႆႉတၢင်းပၢႆၼႆႉ တီႈပွင်ႇဝႃႈ မီးပႃႇရမီႇ မီးဢမ်းၼၢတ်ႈ ၸဵၼ်ႇၸႃႇၶႂ်ႈၸႂ်ဝူၼ်ႉတူၺ်းလူး။ ၵူၼ်းမီးပႃႇရမီႇ ၵူၼ်းမီးဢမ်းၼၢတ်ႈၼႆႉ ပိူၼ်ႈၵူဝ်ဢမ်ႇၸႂ်ႈ ပိူၼ်ႈၵူဝ်ယမ် ပိူၼ်ႈၵူဝ်ယမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းသမ်ႉဢဝ် 98 မႃးဝႆႉတၢင်းၼႃႈၼႆၵေႃႈ ပိူၼ်ႈၵူဝ်ယမ်ႁဝ်းၼႃႇ။ ပေႃးႁဝ်းၶႅမ်ႉၼႆၼႃႇ ပၢႆၼႆႉ လူဝ်ႇပဵၼ် 4554၊ 9559၊ 5665၊ 9669။ မၼ်းၶႅမ်ႉလိူဝ်ပိူၼ်ႈ မၼ်းၶႅမ်ႉလိူဝ်ပိူၼ်ႈ။ ပေႃးဝႃႈ 6 ၼႆႉ ပျေႃႇ ပျေႃႇၸႂ် သိူဝ်းၸႂ်ၼႃႇ။ 6 ၼႆႉ ပွင်ႇဝႃႈ ငၢႆႈၵူႈမဵဝ်းၼႃႇ။ ဢဝ် 6 ဝႆႉတၢင်းပၢႆၵေႃႈလႆႈ။ ဢဝ် 5 ၼႆၵေႃႈ 5 ၼႆႉ မၼ်းတူၺ်းဢဝ်ၼိဝ်ႉမိုဝ်း 5 ၼိဝ်ႉၼႆႉၼႃႇ။ ၼိဝ်ႉမိုဝ်းၵူၼ်းၼႆႉ မီး 10 ၼိဝ်ႉ။ ၼိုင်ႈၽၢႆႇမီးႁႃႈၼိဝ်ႉ။ ပေႃးဢဝ်တူဝ်ႁႃႈဝႆႉပၢႆၼႆၵေႃႈ ၽႂ်ၵေႃႈဢမ်ႇပေႃးလီၸင်းၼႃႇ၊ ၽႂ်ဢမ်ႇလီၸင်း၊ ႁႅင်းလႄႈဢမ်ႇလီၸင်း။ ႁႃႈၼႆႉ ပွင်ႇဝႃႈ ၶိုင်ႈၼိုင်ႈ လွင်ႈလီၼႆႉ မီးၶိုင်ႈၼိုင်ႈ၊ ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးၸႂ်မဵတ်ႉတႃႇတြႃးၼႃႇ၊ ပဵၼ်ၵူၼ်းၸႂ်လီ။ 094 706 67144။ ဢၼ်ၼႆႉ ဢဝ် 8 ႁႂ်ႈမၼ်းမီး 67 ၼႃႇ၊ မီး 67။ ပေႃးဢဝ် 44 ဝႆႉတၢင်းပၢႆၼႆၵေႃႈ မိူၼ်လုင်းသြႃႇၼႃႇ၊ လုင်းသြႃႇဢဝ် 4 ဝႆႉတၢင်းပၢႆ။ 4 ၼႆႉ ပွင်ႇဝႃႈ လွင်ႈလၢတ်ႈလွင်ႈၸႃၼႃႇ၊ ၽၢႆႇလၢတ်ႈၽၢႆႇၸႃၼႃႇ။ တူဝ်ၼိုင်ႈ ပဵၼ်တႃဝၼ်း၊ တူဝ်သွင် ပဵၼ်လိူၼ်၊ တူဝ်သၢမ် ပဵၼ်လွင်ႈဢွင်ႇပေႉ၊ တူဝ်သီႇ ပဵၼ်လွင်ႈလၢတ်ႈၸႃၼႃႇ၊ တူဝ်ႁႃႈ ပဵၼ်ၸႂ်လီ ၸႂ်တြႃးၽဵင်ႇပဵင်း၊ တူဝ်ႁူၵ်း ငၢႆႈၵူႈမဵဝ်း မေႃၵျေႃႇ မေႃပျေႃႇ မေႃသိူဝ်း၊ တူဝ်ၸဵတ်း ပဵၼ်ၵူၼ်းၵႆႉ၊ တူဝ်ပႅတ်ႇ ပဵၼ်ၽီလူး ပဵၼ်သထေး၊ တူဝ်ၵဝ်ႈ ၸဝ်ႈထွတ်ႈၸဝ်ႈမျၢတ်ႈၼႃႇ၊ တူဝ်သုၼ် ပဵၼ်ယေႃးၵႃႇ တီႈပွင်ႇဝႃႈၸိူင်ႉၼၼ်။ ၵေႃႈတီႈၼႆႈႁမ်ႉ 1311 629 6910 ၼႃႇ။ ၵေႃႈပၢႆပဵၼ် 10 ၼႃႇ၊ 10 ၼႆႉၵေႃႈ ငိုၼ်းႁူဝ်ႈ ယေႃးၵႃႇပဵၼ်ငၢႆႈ ပဵၼ်ယေႃးၵႃႇငၢႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေဝႆႉ 0 ၼႃႇ၊ ပၢႆၼႆႉ ယႃႇပေဝႆႉ။ ပေႃးပဵၼ် 0 ၵေႃႈ ဢဝ် 8 ၼႃႇ၊ ဢဝ် 8 ဢဝ် 8 ယဝ်ႉၵေႃႈ ႁႃမႂ်ႇ 065 778 5887။ ဢၼ်ၼႆႉၵေႃႈလႆႈ ႁဝ်းၶႃႈႁၼ်ၵူၼ်းဢဝ် 87 78 ဝႆႉတၢင်းပၢႆၼႆႉ ႁဝ်းၶႃႈႁၼ် ဢၼ်ၼႆႉႁၼ်ၵႂႃႇ ပဵၼ်တူဝ်ႁၼ် တူဝ်ႁဝ်းၶႃႈႁၼ် ပဵၼ်ၵူၼ်းမီးၵႄႈၼႃႇ ပဵၼ်ၵူၼ်းမီး မီးတႄႉတႄႉၼႃႇ မီးတႄႉမီးဝႃႈ မၼ်းမီးမွၵ်ႈၵႃႈႁိုဝ်လႃႇ လုင်းသြႃႇ ပေႃးထၢမ်ၸိူင်ႉၼႆတႄႉ လုင်းသြႃႇတေလၢတ်ႈၼႄဝႃႈ မိူဝ်ႈၵူႈပွၵ်ႈၼႆႉ ႁိူၼ်းဢၼ်တီႈမၼ်းမႃးၶၢႆတၢင်းၶၢႆၼႆႉ မၼ်းမႃးပဵၼ်လုၵ်ႈၼွင်ႉပိူၼ်ႈၵူၺ်း မႃးပဵၼ်လုၵ်ႈၼွင်ႉပိူၼ်ႈယဝ်ႉၼႆၵေႃႈ ၼႆႉပိူၼ်ႈၵေႃႈႁၼ်တၢင်းႁဵတ်းတၢင်းသၢင်ႈမၼ်းၶႅမ်ႉ ပိူၼ်ႈၵေႃႈႁၵ်ႉမၼ်း တမ်းၸႂ်မၼ်း ဢၢပ်ႈပၼ်မၼ်း လူလႄလူလွမ် ႁဵတ်းသၢင်ႈၵၢၼ်ငၢၼ်းၵူႈမဵဝ်း။ ၽိူဝ်ႇႁိုင်မႃးၼႆၵေႃႈ ပေႃႈလဵင်ႉမႄႈလဵင်ႉၵေႃႈထဝ်ႈဢႃႈ ပိူၼ်ႈၵေႃႈဢဝ်ပၼ် ဢၢပ်ႈပၼ်မၼ်း ဢၢပ်ႈပၼ်မၼ်း မၼ်းၵေႃႈသိုဝ်ႉဢဝ်ပဵၼ်ၶွင်မၼ်း သိုဝ်ႉဢဝ်ႁိူၼ်းလင်ၼၼ်ႉသေဢမ်ႇၵႃး သိုဝ်ႉဢဝ်လၢၼ်ႉပႃး။ မိူဝ်ႈလဵဝ်ၼႆႉ ႁိမ်းမၼ်းၼႆႉ ၸမ်ၸမ်ဢၼ်ယူႇမၼ်း ဢၼ်ၸပ်းမၼ်းၼႆႉ မၼ်းသိုဝ်ႉဢဝ်ပဵၼ်ၶွင်မၼ်းမူတ်းၶႃႈၼႃႇ။ သိုဝ်ႉဢဝ်ပဵၼ်လၢၼ်ႉမၼ်းမူတ်းဢႃႈ။ မၼ်းသိုဝ်ႉယဝ်ႉၵေႃႈ တေႃႇသိုပ်ႇ တေႃႇသိုပ်ႇၵႂႃႇ လၢၼ်ႉမၼ်းၼႆႉ လုၵ်ႈၼွင်ႉသမ်ႉၼမ်လူင်ဝႆႉ ပဵၼ်ၽုင်ပဵၼ်ၽုင်။ လုၵ်ႈယိင်းလုၵ်ႈၸၢႆးမၼ်းၵေႃႈ ဢမ်ႇလႆႈၵႂႃႇပဵၼ်တပႄးၽႂ် ဢမ်ႇလႆႈၵႂႃႇပဵၼ်လုၵ်ႈၸၢင်ႈၽႂ် ယူႇၸွမ်းပေႃႈၸွမ်းမႄႈ ႁဵတ်းၵၢၼ်ၸွႆႈပေႃႈၸွႆႈမႄႈႁႂ်ႈၼၼ်ႉ။ တၢင်းၶၢႆသမ်ႉ ၶၢႆၶဝ်ႈၶၢႆၽၵ်းၼႃႇ ၶၢႆတင်းဝၼ်းတင်းဝၼ်းဢႃႈ။ ပေႃးပိူၼ်ႈတွင်ႉမႆႈၶဝ်ႈႁေမႃးၼႆၵေႃႈ လႆႈၵိၼ်တႃႇသေႇ ၶဝ်ႈၽၵ်းဢၼ်ႁဵတ်းၼၼ်ႉၼႃႇ။ မၼ်းႁဵတ်း ၵမ်ႈၼမ်ၼႆႉ ပဵၼ်ၵူၼ်းႁဵတ်း ဢၼ်မႃးၵိၼ်ၵျေႃႇၼၼ်ႉၼႃႇၼေႃႈ၊ ၵိၼ်လဝ်ႈ ၵိၼ်ၼိူဝ်ႉ ၵိၼ်ၼိူဝ်ႉ ဢၼ်ၼၼ်ႉၼႃႇ။ ၵူၼ်းမႃးၵိၼ်ၵေႃႈ မီးတင်းဝၼ်းတင်းဝၼ်း၊ ၵူၼ်းၵိၼ်ၶဝ်ႈၵိၼ်ၽၵ်းၵေႃႈ မီးတင်းဝၼ်းတင်းဝၼ်း။ ၼႆႉလႆႈႁၼ်ဝႃႈ ပဵၼ် 87 78 ၼႆႉ ပဵၼ်ၵူၼ်းမီး ပဵၼ်သထေးၼႃႇ။ ဢၼ်ၼႆႉ ႁဝ်းၶႃႈႁၼ်ၼေႃႈ။ 063 538 82689 ၼႃႇ။ ဢၼ်ၼႆႉ ၶႅမ်ႉဢဝ်ၶႃႈၼႃႇ ၶႅမ်ႉဢဝ်။ ဢမ်ႇၸၢင်ႈလူဝ်ႇမေး ဢမ်ႇၸၢင်ႈၼႄးသင်ၶႃႈ ဢမ်ႇၸၢင်ႈမေးသင်။ ပေႃးမီးတူဝ်ႁႃႈဝႆႉၼႂ်းမၢႆၽူင်းၵေႃႈ မီးသတိၼႃႇ။ 5335 ၼႃႇ ပဵၼ်ၵူၼ်းတူဝ်ၵႅၼ်ႇၶႅင် တၢင်းႁဵတ်းတၢင်းသၢင်ႈ ၸႂ်ၵႅၼ်ႇၶႅင်ၼႃႇ။ ၵေႃႈ 826 ၼႆႉၵေႃႈလီယူႇ၊ 68 ၵေႃႈ 689 ၼႃႇ၊ ၵဝ်ႈဝႆႉတၢင်းပၢႆၵေႃႈ ၵႅဝ်ႈၼႃႇ။ ၼႆႉတႄႉ ပေႃးဝႃႈ 38 ၶႃႈလူးၼႆႉ 38 ၼႆႉၵေႃႈ မီးတူဝ်ႁႃႈၼႃႇ၊ တူဝ်ႁႃႈမႃးထိင်းဝႆႉၼႃႇ။ ပိူၼ်ႈဝႃႈ 38 ၼႆႉ ဢၵျူဝ်းပဵၼ်ၸိူင်ႉႁိုဝ် ဢပျႅတ်ႈပဵၼ်ၸိူင်ႉႁိုဝ်ၼႆႉ ၼႃႇ ၵေႃႈဝႃႈမီးတူဝ်ႁႃႈမႃးပွင် ပေႃးမီးတူဝ်ႁႃႈၼႆႉ မၼ်းမိူၼ်ၸိူင်ႉႁဝ်းၶႃႈလၢတ်ႈမိူဝ်ႈၵႆႈၼၼ်ႉၼႃႇ မၼ်းမီးပလိၵ်ႈ ၼႃႇ မၼ်းမီးပလိၵ်ႈ ၵႂၢမ်းထႆးပိူၼ်ႈႁွင်ႉဝႃႈ ဝဵၵ်ႉ ဝဵၵ်ႉ ပေႃးတေႁဵတ်းသင်ၼႆၵေႃႈမီးဝဵၵ်ႉ မီးသတိၼႆႉၼႃႇ ပေႃးလၢတ်ႈတီႈပွင်ၵေႃႈမီးသတိတလွတ်ႇဢႃႇ မီးသတိတႃႇသေႇၼႃႇ သတိပိင်ႇၺႃႇၼၼ်ႉၼႃႇၼေႃႈ။ မိူဝ်ႈၼႆႉၽွၼ်းလီၽွၼ်းၸႃႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ ပိုင်ႈသြႃႇႁဝ်းတူၺ်းပၼ်ဢိတ်းၼိုင်ႈၶႃႈၼႃႇ 094 786 3892။ 094 624 1149 ၼႃႇ။ ၸွင်ႇလီၶႃႈ ယွၼ်းသူးယူႇလီၵိၼ်ဝၢၼ်မိူၼ်ၵၼ်ၶႃႈ မႂ်ႇသုင်ၶႃႈ။ မၼ်းၵေႃႈလီယူႇၶႃႈ လီဢေႃႈ။ 624 ၼႆႉပဵၼ်မဵတ်ႉတႃႇလူင်ၶႃႈ လီဢေႃႈ။ 097 852 31344 ဢၼ်ၼႆႉမၼ်းလီ ဢပျႅတ်ႈၼႆႉ မၼ်းလီၶႃႈ။ 082 182 0400 လီၶႃႈ လီၶႃႈ ဢဝ်ပႅတ်ႈႁႂ်ႈၼႃႇ။ 069 4578 8789 ဢၼ်ၼႆႉလီၶႃႈ လီၶႃႈၼႃႇ။ ဢူဝ်ႇၶေႇ ဢူဝ်ႇၶေႇ ၶဝ်တိူၼ်သတိ တိူၼ်သတိဝႃႈ ၶိင်ႇၶၢဝ်းယၢမ်းမၼ်းလႆႈယဝ်ႉၼႆႉ တိင်ႇတွင်ႇ တိင်ႇတွင်ႇမႃးယဝ်ႉ။ မိူဝ်ႈၽုၵ်ႈၵေႃႈတူၺ်းထႅင်ႈၼႃႇ မိူဝ်ႈၼႆႉတူၺ်းၵႃႈၼႆႉၵွၼ်ႇၼႃႇ။ ပေႃႈမႄႈပီႈၼွင်ႉၶဝ်ၼႃႇ ၶဝ်ပၼ်သတိဝႃႈ ၵိုတ်းလႆႈယဝ်ႉ ၵိုတ်းလႆႈယဝ်ႉ တိင်ႇတွင်ႇ တိင်ႇတွင်ႇမႃးယဝ်ႉၼႃႇ။ 082 885 6568 ၼႃႇ လီၶႃႈ ၼႃႇ လီ။ မိူဝ်ႈၼႆႉ ထူပ်းၵၼ်ၵႃႈၼႆႉၵွၼ်ႇၼႃႇ မိူဝ်ႈၽုၵ်ႈမႃး ၸင်ႇၵွႆႈတူၺ်း မၢႆၽူင်း မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ်ထႅင်ႈၶႃႈ။ ၶမ်ႈၼႆႉ ယွၼ်းဢၶႂၢင်ႉ ၽၢတ်ႇၵၼ်ၵႃႈၼႆႉၵွၼ်ႇ မိူဝ်ႈၽုၵ်ႈ မိူဝ်ႈႁိုဝ်း ပေႃးမီးၶၢဝ်းယၢမ်းတူဝ်ႈတၼ်း တေဢွၵ်ႇမႃး လၢတ်ႈတေႃႇၵၼ်ထႅင်ႈၶႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထူပ်းၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။